မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ၸွမ်းၼင်ႇႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၾူၼ်လူင်တေတူၵ်းၼႆၼၼ်ႉၶႃႈၼေႃႈ။ ဝၼ်းထီႉ 16 တေႃႇထိုင်ဝၼ်းထီႉ 20 ၼႆႉ မၢင်ပိုၼ်ႉတီႈၵေႃႈတူၵ်းမႃးယဝ်ႉ မၢင်ပိုၼ်ႉတီႈၵေႃႈဢမ်ႇပႆႇတူၵ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ ဝႃႈတီႈလႂ်တူၵ်းယဝ်ႉၽွင်ႈ ပေႃးယဝ်ႉၵေႃႈ မီးလွင်ႈလူႉၵွႆသင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းတီႈဝဵင်းၵဵင်းမႆႇၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ မွၵ်ႈ 5 မူင်းၼႆႉၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈတီႈၸႄႈဝဵင်းႁွတ်ႈၼႆႉၶႃႈဢေႃႈဝႃႈ ၼပ်ႉတင်ႈဢဝ်ဝၢႆးဝၼ်း 2 မူင်းပၢႆ 40 မိၼိတ်ႉ တေႃႇပေႃးထိုင် 5 မူင်းၼၼ်ႉၶႃႈ ၼႂ်းပိုၼ်ႉတီႈဢိူင်ႇပေႃႇလူင် လႄႈတင်း ဢိူင်ႇပေႃႇသလီၼႆႉၶႃႈ လႆႈမီးပိူင်ပဵၼ်ၾူၼ်လူင် လူမ်းႁႅင်း သေၵေႃႈမီးမၢၵ်ႇႁဵပ်းတူၵ်းၼႆဢေႃႈ။ တီႈဝၢၼ်ႈၼႃးၾွၼ်ႇ မူႇတီႈ 4 ဢိူင်ႇပေႃႇလူင်ၼၼ်ႉ မီးၾူၼ်တူၵ်းဢိတ်းဢွတ်းၶႃႈ။ တီႈဝၢၼ်ႈၵွင်းပႃႇ မူႇထီႉ 7 ဢိူင်ႇပေႃႇသလီၼႆႉၼေႃႈ ဢၼ်ၼႆႉၵေႃႈမီးၾူၼ်တူၵ်း။ တီႈဝၢၼ်ႈမႄႈဝႅၼ် မူႇထီႉ 3 ဢိူင်ႇပေႃႇသလီၵေႃႈမီးၾူၼ်တူၵ်း။ တီႈဝၢၼ်ႈၵွင်းလွႆး မူႇထီႉ 4 ဢိူင်ႇပေႃႇသလီ မီးၾူၼ်တူၵ်းႁႅင်း ပေႃးယဝ်ႉၵေႃႈ မီးမၢၵ်ႇႁဵပ်းလူင်တူၵ်းပႃးၸွမ်းၼႆၶႃႈဢေႃႈ။ လွင်ႈလူႉလွင်ႈၵွႆတႄႉၵေႃႈဢမ်ႇမီးၼႆၶႃႈ။ ဢၼ်ၼႆႉပဵၼ်တီႈဝဵင်းၵဵင်းမႆႇၶႃႈ။ တွၼ်ႈတႃႇမိူင်းထႆးပွတ်းတွၼ်ႈၼိူဝ်ၼႆႉ မီးတိုဝ်ႉတၢင်းၾူၼ်တေၸၢင်ႈတူၵ်း တေႃႇထိုင်ဝၼ်းထီႉ 20 ၸိူင်ႉၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ တီႈၼႆႈတႄႉၵေႃႈတူၵ်းႁႅင်းၶႃႈၼေႃႈ သဝ်ၾႆးၾႃႉလူမ်ႉသေၵေႃႈ ၾႆးၾႃႉၼႆႉ လပ်းမွတ်ႇ ၶႂ်ႈဝႃႈတင်းမိူင်းၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2026 ၵေႃႈ မိူဝ်ႈၼႆႉၵမ်းလဵဝ် မိူဝ်ႈၵၢင်ၸဝ်ႉၸဝ်ႉၼႆႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် ၽတ်ႉၶဝ်ႈၼင်ႇႁၢဝ်ႈႁႅင်း တီႈၸႄႈဝဵင်းၵပိၼ်းပူႇရီႇ မိူဝ်ႈၽွင်းၵၢင်ၶမ်ႈဝၼ်းထီႉ 17 တီႈပူၼ်ႉမႃး ထိုင်တီႈႁဵတ်းႁႂ်ႈသဝ်ၾႆးၾႃႉၼႆႉၶႃႈ ႁၵ်းလူမ်ႉၼႆႉ ၸဵတ်းတူၼ်ႈၶႃႈ။ ပေႃးယဝ်ႉၵေႃႈ မၼ်းတေပဵၼ်သဝ်ၾႆးၾႃႉလူင်ၼႆႉ ၸဵတ်းတူၼ်ႈ သဝ်ၾႆးၾႃႉဢွၼ်ႇ 17 တူၼ်ႈ ႁူမ်ႈယဝ်ႉၵေႃႈပဵၼ် 24 တူၼ်ႈၼႆဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဢိူင်ႇမိူင်းၵဝ်ႇ ၸႄႈဝဵင်းၵပိၼ်းၶႃႈ ၸႄႈတွၼ်ႈပရႃႇၸိၼ်းပူႇရီႇၼႆႉၼေႃႈ ထိုင်တီႈႁဵတ်းႁႂ်ႈၾႆးၾႃႉၼႆႉ လပ်းမွတ်ႇၵႂၢင်ႈၵႂၢင်ႈၶႂၢင်ၶႂၢင် တိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်း လၢႆပိုၼ်ႉတီႈ တူဝ်ႈၸႄႈတွၼ်ႈပရႃႇၸိၼ်းပူႇရီႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶပ်ႉၶိုင်ၸွႆႈထႅမ်ၶႃႈၼေႃႈ။ မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉ တင်းၶိုၼ်းတေလႆႈဝႃႈၸိူင်ႉၼႆဢေႃႈၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း လွင်ႈလူႉလွင်ႈသုမ်းမီးၸိူင်ႉႁိုဝ်ၼႆၵေႃႈ ၽူႈမီးပုၼ်ႈၽွၼ်းၶဝ် တေၵဵပ်းႁွမ်တွမ်ၸူးသေ ႁႃလၢႆးတၢင်းၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ် လူမ်းလႅင်ႉလူင်ၶဝ်ႈၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 7 မူင်းၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် ၾူၼ်လူင် လူမ်းလူင် ပေႇၸႂ်ပေႇၶေႃးၶႃႈ ၽတ်ႉၶဝ်ႈ ႁဵဝ်ႇၵေႃႈႁဵတ်းႁႂ်ႈလင်ၶႃးဢၼ်တႃႈလူတ်ႉၾႆး 2 လႄႈ 3 ၶႃႈၼေႃႈ တီႈတႃႈလူတ်ႉၾႆး ၼၶွၼ်းရၢတ်ႉၸသီႇမႃးၼၼ်ႉလႄႈ လႆႈလူႉလႆႈၵွႆၵႂႃႇၶႃႈ။ တၢင်းယၢဝ်းမၼ်းၼႆႉတႄႉၵေႃႈ မွၵ်ႈ 70 မဵတ်ႉ ၸိူင်ႉၼႆ လူးၵွၼ်ႇၼႆၶႃႈဢေႃႈၼေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ထတ်းသေၵေႃႈ ယိုၼ်ယၼ်ဝႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉတႄႉၵေႃႈ ဢမ်ႇမီးၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းမၢတ်ႇ ဢမ်ႇၼၼ်ၵေႃႈ လူႉသဵင်ႈသၢႆၸႂ်ၼင်ႇၵဝ်ႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တီႈဢၼ်ၵဵဝ်ႇၶွင်ႈၼႆႉၵေႃႈ လႆႈၶဝ်ႈၸွႆႈၶဝ်ႈထႅမ်သေ ပိူဝ်ႈတႃႇတေၶပ်ႉၶိုင် ၶိုၼ်းၵႄႈလိတ်ႈ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃလၢႆးတၢင်း ၶိုၼ်းမႄးဝႃႈ ၵူတ်ႇထတ်းဝႃႈ သင်ဝႃႈၸိူင်ႉၼႆ သိုပ်ႇၵႂႃႇဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၼႂ်းပိုၼ်ႉတီႈဢၼ်တီႈပီႈၼွင်ႉၶႃႈယူႇၶႃႈ လူးပဵၼ်ႁိုဝ်ၽွင်ႈၶႃႈ ၸွင်ႇၾူၼ်ပႃးတူၵ်းၶႃႈ တီႈပီႈၼွင်ႉႁဝ်းၶႃႈယူႇၼၼ်ႉၶႃႈ။ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၽေးသၽႃႇဝၽွင်းယၢမ်းမိူဝ်ႈလဵဝ်တႄႉၵေႃႈ သတိၵၼ်ဝႆႉၼႆႉ လီလိူဝ်သေပိူၼ်ႈယဝ်ႉၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းႁႅင်းဝႆႉၸိူင်ႉၼႆၶႃႈၼႃႇ တူၼ်ႈမႆႉလူမ်ႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၼ်ၶမ်းဢိတ်းၼိုင်ႈၶႃႈ။ ဢုပ်ႇဢူဝ်းၵၼ်မႃးလႆႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ထၢင်ႇဝႃႈၶၼ်ၶမ်းလူင်းဝႃႈ မၼ်းဢမ်ႇလူင်းၶႃႈ ယင်းတိုၵ်ႉပဵၼ် 73,000 ယူႇ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,500။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,700။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,054၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,500 ဝႃႈၸိူင်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းထႆး။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆးလႄႈ မိူင်းႁူမ်ႈတုမ်ၶႃႈၼေႃႈ။ ၶမ်းတႅင်ႈၶႃႈ ပေႃးဝႃႈႁဝ်းၶႃႈမီးသေ ၵမ်းၼိုင်ႈၶႃႈၼေႃႈ။ ၶမ်းတႅင်ႈ မိူဝ်ႈလဵဝ်ၼႆႉ သၢႆငၢႆငဝ်းလၢႆးလုၵ်ႈလုမ်ႈၾႃႉ တေပဵၼ်ၵႂႃႇၸိူင်ႉႁိုဝ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၼႆႉ ပူၼ်ႉမႃးဝၼ်းသွင်ဝၼ်းၸိူဝ်းၼႆႉ ဢမ်ႇလႆႈႁၼ်ဢပ်ႉတဵတ်ႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢေႃႈ ႁဝ်းၶႃႈၶိုၼ်းမႃးတူၺ်းၶၼ်ၶမ်းတီႈဢၼ်ပိူၼ်ႈတၢင်ႇဝႆႉ မိူဝ်ႈဝၼ်းထီႉ 13 ၼေႃႈ။ ဝၼ်းထီႉ 13 ၼႆႉ ဢမ်ႇၼၼ်ၵေႃႈ လူဝ်ႇႁႃထႅင်ႈတီႈငဝ်ႈၶႃႈယူႇၼေႃႈ။ တီႈဢၼ်ၶႃႈၵႆႉတူၺ်းၵူႈဝၼ်းၵူႈဝၼ်းၼႆႉ မိူဝ်ႈၼႆႉပဵၼ်ဝၼ်းထီႉ 18 ယဝ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶၼ်ၶမ်းၼႆႉ မၼ်းဢမ်ႇလႅၵ်ႈလၢႆႈၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၵမ်းၼၼ်ႉလႄႈ ပိူၼ်ႈၵေႃႈဢမ်ႇလႆႈဢပ်ႉတဵတ်ႉ ႁဵတ်းၸိူင်ႉၼႆၼႃႇ။ ၶမ်းတႅင်ႈ 16 ပႄႇ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,000 ဢူၺ်း ၵၼ်တေႃႈ ဢမ်ႇၸႂ်ႈ 10,000 10,500,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇၼႆ 10,600,000 ၶႃႈဢေႃႈ။ ၶမ်းႁၢင်ႈၶိူင်ႈ 15 ပႄႇၶႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,880,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,980,000 ၼေႃႈ။ ၵမ်းၼႆႉမႃးထႅင်ႈၶႃႈ ၶမ်းသၼိတ်ႉတဵတ်ႉၼႆႉၶႃႈၼေႃႈ 16 ပႄႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,320,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,420,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,710,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,810,000 ၼႆဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ဝႃႈၸိူင်ႉၼႆယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈၶၼ်ၶမ်း ဝႃႈသင်ဝႃႈၸိူင်ႉၼႆတႄႉၵေႃႈ တႃႇတေလူင်းတႄႉၵေႃႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၶိုၼ်ႈတႄႉ ဝႆးၼႃႇၸိူင်ႉၼႆၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။